မိူၼ်ၼင်ႇဝႃႈ ႁဝ်းလႆႈၵႂႃႇယူႇတီႈၼၼ်ႈမႃးတႄႉတႄႉယဝ်ႉၼႆၶႃႈၼေႃႈ။ ၵေႃႈမၼ်းမီးယူႇတီႈၼိူဝ်လူတ်ႉၾႆးၾႃႉၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းၼမ်ၼႃႇၼႆ ပေႃးငိၼ်းသဵင်ၼမ်ၶႃႈၼေႃႈ၊ ပေႃးႁတ်းလၢတ်ႈႁႅင်းၶႃႈၼေႃႈ။ ဢေႃႈၶႃႈ ၼိူဝ်လူတ်ႉၾႆးၾႃႉၼႆႉၵေႃႈ တေပဵၼ်ဝႆႉၸိူင်ႉၼႆၶႃႈ။ တႄႉၶႃႈၼေႃႈ ဢေႃႈၶႃႈ ၶႃႈၶဝ်ၵေႃႈလႆႈသိုဝ်ႉၵၢတ်ႉမႃးႁႂ်ႈၼႆၶႃႈၼေႃႈ၊ သိုဝ်ႉၵၢတ်ႉလႄႈ ၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ လႆႈငိၼ်းၶၢဝ်ႇဝႃႈ တီႈၵုင်းထဵပ်ႈၼႆႉ မီးႁိမႃႉၼႆၶႃႈဝႃႈ။ ယွၼ်ႉၼၼ်ၵေႃႈ တေၵႂႃႇလႄႇတူၺ်းတူၺ်းၼႆၶႃႈၼေႃႈ။ ၶႃႈ ၸွမ်းၵၼ်တူၺ်းၶႃႈၼေႃႈ။ ၶႃႈ မိူဝ်ႈၵႆႈၼႆႉၵေႃႈ ယိၼ်းၸူမ်းတႄႉၼႆၶႃႈၼေႃႈ။ ဢၼ်ၼႆႉမႃးလႄႇၸွမ်းတီႈသႅၼ်ႇထႃႇၼႆႉ ၵေႃႈမႃးထူပ်းႁၼ် ၽူႈပၼ်ႁႅင်းၼၢင်းႁွမ်ၼူၼ်းၼႆႉ ၵေႃႈမီးယူႇတင်းၼမ် ၵွၼ်ႇတီႈမႃးတၢင်းၼႆႉၵေႃႈ ထူပ်းႁၼ်ၵၼ်တင်းၼမ်ၼႆႉၵေႃႈၶႃႈ ပဵၼ်ဢၼ်ယိၼ်းၸူမ်းတႄႉၶႃႈ။ ဢၼ်ၼၼ်ႉယဝ်ႉ ၼၼ်ႉယဝ်ႉၼႆႉ တီႈႁဝ်းတေၵႂႃႇလႄႇၼၼ်ႉၼႃႇ တီႈႁိမႃႉၼႆႉ ဢႅပ်ႇတေထိုင်ယဝ်ႉၶႃႈ ဢႅပ်ႇတေပဵၼ်တီႈၼႆႈယဝ်ႉၶႃႈၼေႃႈ။ တၢင်းၼႆႉၼႃႇၶႃႈ ၶဝ်တႅမ်ႈဝႆႉၼႆၶႃႈၼေႃႈ တၢင်းၶဝ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မႃးထိုင်တီႈပိူၼ်ႈႁဵတ်းဝႆႉႁၢင်ႈလီယဝ်ႉၼႆၶႃႈၼေႃႈ။ တေယွၼ်းပွၵ်ႈႁဵတ်းႁၢင်ႈဢိၵ်ႇၵမ်းၶႃႈၼေႃႈ။ ထမ်းလႆႈ ႁိမႃႉတူၵ်းယဝ်ႉ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ႁိမႃႉတူၵ်းယဝ်ႉၼႆၶႃႈၼေႃႈ။ ႁိမႃႉတူၵ်းယဝ်ႉၼႆၶႃႈၼေႃႈ။ တီႈဢၼ်ပဵၼ်ပႂ်ႉၶၢဝ်းယၢမ်းမၼ်းၼႆႉၵေႃႈ တူၺ်းၼႆၶႃႈၼေႃႈ။ 1 ၸူဝ်ႈမူင်း 1 ၸူဝ်ႈမူင်း ၵေႃႈၼိုင်ႈပွၵ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းလႆႈၵႂႃႇယူႇတီႈၼၼ်ႈ ႁိမႃႉတႄႉတႄႉၼႆၶႃႈၼေႃႈ။ ၵေႃႈ ၽႂ်ယၢမ်းမႃးသုတ်းတၢင်းၼႆၵေႃႈ မႃးလႄႇလႆႈယူႇၶႃႈၼႆၶႃႈၼေႃႈ။ ၵေႃႈ ၼႆႉလၢႆလၢႆဝၼ်းၵူၺ်း မူတ်းယဝ်ႉၼႆၶႃႈၼေႃႈ။ မူတ်းတူၵ်းမႃးၼႆၵေႃႈ မူတ်းယဝ်ႉၼႆၶႃႈၼေႃႈ။ ၵူၼ်းပႂ်ႉတူၺ်းၼႆၵေႃႈ ၵူၼ်းမႃးပႂ်ႉထႆႇၶႅပ်းႁၢင်ႈၼႆၵေႃႈ မီးတင်းၼမ်ၼႆၵေႃႈ ပေႃးဝႃႈထႅင်ႈၵမ်း 1 ၸူဝ်ႈမူင်းၼႆၵေႃႈ တေမႃးထႅင်ႈယူႇၼႆၶႃႈၼေႃႈ။ ပေႃးဝႃႈ ပႂ်ႉၵေႃႈၼႆၵေႃႈ လႆႈယူႇၼႆၶႃႈၼေႃႈ။ ပႆဢႃႈ တေပႆၵိၼ်ၶဝ်ႈ။ မိူဝ်ႈလဵဝ်ၼႆႉတႄႉ တေယွၼ်းၵၢပ်ႈၵိၼ်ၶဝ်ႈၵွၼ်ႇယဝ်ႉၶႃႈ ပႂ်ႉဢဝ်ၼႆၶႃႈၼေႃႈ။ ၶႃႈ น่ารักดี นี่ เห็นไหม ได้ ၶႃႈ ၼႆႉၵေႃႈပဵၼ်လူတ်ႉမေးၼႆၶႃႈၼေႃႈ။ ဢၼ်ၼႆႉဝႃႈ ဢၼ်ၼႆႉ ႁဝ်းလႆႈလႅၼ်ႈၶီႇ ၸႂ်ႈ ဢၼ်တီႈပဵၼ် BTS ၵၼ်ၼမ်ၼႆၶႃႈၼေႃႈ။ ၶိုၼ်ႈၾႆးၾႃႉၵၼ်ၼမ်ၼႆၶႃႈၼေႃႈ လူတ်ႉၾႆးၾႃႉ။ ပေႃးဝႃႈၶိုၼ်ႈတႅၵ်ႉသီႇၼႆ ႁၢင်ႈလူတ်ႉၵေႃႈတိတ်းၶႃႈၼေႃႈ။ ပေႃးဝႃႈၶိုၼ်ႈလူတ်ႉၾႆးၾႃႉၼႆ ၵႃႈၶၼ်မၼ်းၵေႃႈသင်ထုၵ်ႇယူႇ လႄႈၵေႃႈ ၵႂႃႇၵႂႃႇမႃးမႃးၵေႃႈ ဝႆးၼႆၶႃႈၼေႃႈ ထိုင်ဝႆးၼႆၶႃႈ။ တွၼ်ႈတႃႇတေၵႂႃႇတီႈၶိူင်ႈမိၼ်ၼႆၵေႃႈ မၼ်းတေလႆႈဝႆးဢိတ်းၼိုင်ႈၼႆၶႃႈၼေႃႈ။ ဝႆးလူဝ်ႇပႆၶႃႈၼေႃႈ။ ၶိုၼ်းၵႂႃႇ ဢေႃႈ ၵေႃႈပႆၸွမ်းၶႃႈ ၸူဝ်ႈပႆထိုင်ၶိုၼ်ႈၶိူင်ႈၼႆၵေႃႈ ၸူဝ်ႈပႆလႆႈၶိုၼ်ႈလူတ်ႉၾႆးၾႃႉၼႆၵေႃႈ တေလႆႈပႆၸွမ်းၵၼ်ၼႆ ပႆၵၼ်ၼိုင်ႈတွၼ်ႈ ၼိုင်ႈတွၼ်ႈၼၼ်ႉၶႃႈၼေႃႈ။ ပႆၵႂႃႇပႆမႃးၼႆၵေႃႈ ၶိုၼ်ႈလူတ်ႉၾႆးၼႆၵေႃႈ ၶၢမ်ႈတၢင်းၶၢမ်ႈသင်ၼႆၵေႃႈ ပိူၼ်ႈၵေႃႈမီးတၢင်းပၼ်ဝႆႉၶႅမ်ႉယူႇၶႃႈၼေႃႈ။ ဢေႃႈၶႃႈ ၵူၼ်းပႆၼႆၵေႃႈ ၼမ်ယူႇၶႃႈ။ ပႆၸွမ်းၸိူဝ်းၼႆႉၵေႃႈ ၼမ်ယူႇၶႃႈ။ ၵေႃႈတေလႆႈ ၼိူဝ်ၼႆႉၵေႃႈ မုင်းဝႆႉၶႃႈၼေႃႈ။ ၾူၼ်တူၵ်းၵေႃႈ ဢမ်ႇၵူဝ် လႅတ်ႇမႆႈၵေႃႈ ဢမ်ႇၵူဝ်ၼႆၶႃႈၼေႃႈ။ ၵေႃႈႁိုဝ် ဢိတ်းဢိတ်းဢွတ်းဢွတ်းၶႃႈၼေႃႈ။ တႄႉၵေႃႈ မိူၼ်ၸိူင်ႉဝႃႈ ဢွၵ်ႇဢဵၼ်ႁႅင်းၼႆၶႃႈၼေႃႈ။ ႁႅင်းဢိတ်းဢိတ်းဢွတ်းဢွတ်းၼႆၶႃႈၼေႃႈ။ ဢေႃႈ တၢင်းၼၼ်ႉပဵၼ်သဵၼ်ႈတၢင်းသင်ၵေႃႈ ဢမ်ႇႁူႉၶႃႈ။ ၶႃႈ။ မႂ်ႇလႄႈ။ ဢူဝ်းႁူဝ်း တီႈၼၼ်ႈပိူၼ်ႈၸတ်းဝႆႉၶႅမ်ႉတႄႉၶႃႈၼေႃႈ။ တွၼ်ႈတႃႇပီမႂ်ႇၼႆဝႃႈ ၶဝ်ႁဵတ်းဝႆႉၶႅမ်ႉၼႃႇၶႃႈ။ တေႃႈလဵဝ်ၼႆႉ ပိူၼ်ႈၼၼ်ႉၵေႃႈ တေႃႇတင်ႈဝႆႉ ဢဝ်ၶဝ်ႈၵႂႃႇလႄႇတီႈၼၼ်ႈထႅင်ႈၶႃႈၼေႃႈ။ ဢေႃႈၶႃႈ မႃးၸွမ်းၵၼ်ၶႃႈ။ ဢူဝ်းႁူဝ်း ၶႅမ်ႉတႄႉယဝ်ႉၶႃႈ။ မိူဝ်ႈလဵဝ်ၵေႃႈ လူင်းထိုင်မႃးယဝ်ႉ။ ဢေႃႈၶႃႈ တေယွၼ်းထၢႆႇၶႅပ်းႁၢင်ႈၵမ်းၵွၼ်ႇၶႃႈၼေႃႈ။ ဢူဝ်း ၼွႆႉၼွႆႉ ဢူဝ်း ၵေႃႈလႆႈပေႃႉၼေႃႈ ပေႃႉ ပေႃႉ ဢေႃႈ ပေႃႉ ၸင်ႇမႃးၸဵပ်းၼႆႉ ပေႃႉၼမ်ၼမ်ဝႃႈၼႆႉ။ ဢူၺ်း ဢၢႆႈၼွင်ႉ ဢၢႆႈဢွၼ်ႇ ယႃႇပေၵႂႃႇ မႃးၼႆႉ မႃးၼႆႉ ၵမ်းမႃးတေ ပိူၼ်ႈတေဢဝ်ၵႂႃႇ။ ဢူဝ်း သီႇၾၢင်ႇ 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 ဢႃႈ ၶႃႈၵိၼ်ၶဝ်ႈဢႃႈၼႄႇ ပႆႇလႆႈၵိၼ်ၶဝ်ႈဢႃႈ တင်းဝၼ်းၼႃႇ မႃးဢုပ်ႇႁိုင်ၼႃႇ။ ဢေႃႈၶႃႈ တီႈထၢႆႇၶႅပ်းႁၢင်ႈလီလီၼႆႉၵေႃႈ ပိူၼ်ႈႁဵတ်းဝႆႉႁၢင်ႈလီၼႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေထိုင်ပီမႂ်ႇၼႆၵေႃႈ ပိူၼ်ႈတီႈတင်းတီႈ ပိူၼ်ႈၵေႃႈႁဵတ်းၶႅင်ႇၵၼ် တီႈလႂ်တေႁၢင်ႈလီ တီႈလႂ်တေၵူၼ်းမႃးထၢႆႇၼမ်ၼႆၶႃႈၼေႃႈ၊ တီႈလႂ်တေၸိုဝ်ႈသဵင်ယႂ်ႇလိူဝ်ၼႆ ႁဵတ်းၼၼ်ၶႃႈၼေႃႈ။ ယွၼ်ႉၼၼ်ၵေႃႈ တီႈထၢႆႇၶႅပ်းႁၢင်ႈၵေႃႈ ပေႃးႁိုဝ်ဢဝ်ၶႃႈ ၼမ်ၼႃႇၶႃႈ ႁၢင်ႈလီလီလၢႆလၢႆၶႃႈၼေႃႈ။ ဢေႃႈၶႃႈ ထိုင်မႃးယဝ်ႉၶႃႈ မီးၼႆၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁၢင်ႈဝႆႉၶႅမ်ႉၼႃႇၼႆၶႃႈၼေႃႈ။ တီႈၼိုင်ႈတင်းတီႈၼိုင်ႈၼႆႉၵေႃႈ မၼ်းတေဢမ်ႇပေႃးမိူၼ်ၵၼ်ၼႆၶႃႈၼေႃႈ။ တီႈၼႆႈၼႆႉ ႁဵတ်းဝႆႉၵေႃႈ ၶႅမ်ႉယူႇၶႃႈၼေႃႈ။ ဢေႃႈၶႃႈ မႃးၶဝ်ႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ Another day to live and have a good time. We are feeling just right, so happy standing next to your side. ဢေႃႈၶႃႈ ၵႂႃႇ ဢဝ်ၵႂႃႇထႅင်ႈၶႃႈၼေႃႈ။ ထႅင်ႈ ၶိုၼ်ႈၼႂ်းၼၼ်ႉ ၶိုၼ်ႈထႅင်ႈၶႃႈ။ တိၵ်းတိၵ်းဢႃႈ။ လဵဝ်ၵေႃႈ တူၺ်းမႃး လဵဝ်ၵေႃႈ လႆႈငိၼ်းသဵင် တိၵ်းတိၵ်းတွင်းတွင်း ပဵၼ်သဵင်သင်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၸွင်ႇလႆႈငိၼ်းၶႃႈ ဢူၺ်းၵေႃႉၶဝ် ၸွင်ႇလႆႈငိၼ်းၶႃႈ တိၵ်းတိၵ်းတွင်းတွင်းၼႆ သင်ၵေႃႈ ဢမ်ႇႁူႉၶႃႈၼေႃႈ။ ပိူၼ်ႈၼႆႉ ၶဝ်ၶွတ်ႇတူၺ်းၶႃႈၼေႃႈ။ ပိူၼ်ႈႁဵတ်းသင်ၼႆၶႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ပိူၼ်ႈတေႁဵတ်းမိူၼ်ၸိူင်ႉၼင်ႇဝႃႈ မႃးသႂ်ႇငိုၼ်းလူႇၼႆၶႃႈၼေႃႈ။ ပေႃးဝႃႈ ၽႂ်သႂ်ႇငိုၼ်းလူႇၼႆၵေႃႈၼႆႉ ပေႃးသႂ်ႇယဝ်ႉၼိုင်ႈၵေႃႉၼႆၵေႃႈ ၵႂႃႇၼင်ႈတီႈၼၼ်ႈၼႆႉၵေႃႈ မိူၼ်ၸိူင်ႉဝႃႈ ၵူၼ်းၸိူဝ်းၼၼ်ႉၵေႃႈ မိူၼ်ၸိူင်ႉဝႃႈ တေပဵၼ် ဢူၺ်ၽွၼ်းပၼ်ၼႆၶႃႈၼေႃႈ၊ ယွၼ်းသူးပၼ်ၼႆၵေႃႈ သူးတွင်းပၼ်ၼႆၵေႃႈ ဝႆႈႁဵတ်းၼၼ်ၼႆၶႃႈၼေႃႈ။ ၶဝ်ႁဵတ်းဝႆႉ ၸတ်းဝႆႉႁၢင်ႈလီလီၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ တီႈၼႆႈတႄႉ ႁဝ်းတေလႄႇပဵၼ်ၵမ်းၸူးယဝ်ႉၼႆၶႃႈၼေႃႈ။ တီႈပိူၼ်ႈမႃးထၢႆႇၶႅပ်းႁၢင်ႈၵၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်း ႁဝ်းမႃးလႄႇၸွမ်းၵၼ်ၶႃႈ။ ဝၢဝ်း ၶဝ်ႁဵတ်းဝႆႉႁၢင်ႈလီၼႃႇ။ မီးႁၵ်ႉပိူၼ်ႈတႄႉၶႃႈ။ ၵိုင်ႇတၢၼ်ႇပိူၼ်ႈ ပေႃးၶႂ်ႈမႃးပေႃႉၶႅပ်းႁၢင်ႈၼမ်ၼမ်ၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈၵေႃႈႁဵတ်းဝႆႉႁၢင်ႈလီၼႃႇၶႃႈၼေႃႈ။ ဝၢဝ်း ႁဝ်းၵႂႃႇၶီႇလူတ်ႉၶိူင်ႈဢႆႈၵမ်းၶႃႈၼေႃႈ။ ၵႂႃႇၶီႇတူၺ်းလူတ်ႉၶိူင်ႈၵမ်းၶႃႈၼေႃႈ။ လဵဝ်ၼႆႉၵေႃႈ တီႈသဵၼ်ႇတႃႇဝေႃးမႃးၼႆႉၶႃႈၼေႃႈ၊ မႃးထႅင်ႈ ပႆမႃး ၵေႃႈမႃးႁၼ်ထႅင်ႈသဵၼ်ႇတႃႇဢၼ်ၼိုင်ႈၼႆႉၶႃႈ တီႈသယၢမ်းၼႆႉၶႃႈၼေႃႈ။ ၵေႃႈလႆႈမႃးဝႄႉၵိၼ်ၶဝ်ႈလူၺ်ႈၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ၵိၼ်ၶဝ်ႈ ဢၼ်ၼႆႉပဵၼ်ၶဝ်ႈၼႃႈပဵတ်းၼႆႉၶႃႈဝႃႈၼေႃႈ၊ ၶဝ်ႈၼႃႈပဵတ်းၼႆႉၶႃႈဝႃႈ။ ၼမ်ႉၸိမ်ႈတူၺ်းၵွၼ်ႇၶႃႈၼေႃႈ ဝႃႈရူတ်ႉၸၢတ်ႈမၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်မူၼႆႉၶႃႈၼေႃႈ၊ ၸွမ်းၸိမ်ႈတူၺ်းၵွၼ်ႇၶႃႈ။ ဢေႃႈၶႃႈ မၼ်းတေဝၢၼ်ဝၢၼ်ဝႆႉဢိတ်းၶႃႈ၊ ဝၢၼ်ဝၢၼ်ၼႆႉၵေႃႈ ယင်းဢမ်ႇလႆႈလၢႆးၶႃႈၼႃႇ၊ ၶိုၼ်ႈၵေႃႈမိူဝ်းပႃးၶႃႈ။ ယဝ်ႉၵေႃႈ ၶႃႈၽိတ်ႉၵေႃႈမီး ၶဝ်ႈမႃးဝၢၼ်ယူႇၶႃႈ။ ယဝ်ႉၵေႃႈ ႁဝ်းသင်ႇမႃးထႅင်ႈ ဢၼ်ၼႆႉပဵၼ် ၶဝ်ႈဢူပ်းမၢၵ်ႇၵဵင်ၼႆႉၶႃႈၼေႃႈ၊ ၶဝ်ႈဢူပ်းမၢၵ်ႇၵဵင်ၼႆႉၶႃႈ။ ၸွမ်းၸိမ်ႈတူၺ်းၵွၼ်ႇၶႃႈၼေႃႈ။ ၶဝ်ႈဢူပ်းမၢၵ်ႇၵဵင် မၼ်းတေမီးပႃး မူယေႃးၼႆႉ ယဝ်ႉၵေႃႈမီးပႃးၼႆႉ ၵုင်ႈၼႆႉၶႃႈၼေႃႈ။ ၶႃႈ ၸွမ်းၸိမ်ႈတူၺ်းၶႃႈၼေႃႈ ဝႃႈမၼ်းပဵၼ်မူၸွင်ႇဝၢၼ်ၼႆႉၶႃႈၼေႃႈ၊ မီးပႃးသႆႈဝၢၼ်ၼႆႉၶႃႈၼေႃႈ။ ဢေႃႈ ဝၢၼ်ၶႃႈ၊ မၼ်းၵေႃႈဝၢၼ်ၶႃႈဢေႃႈ။ ၶဝ်ႈဢူပ်းမၢၵ်ႇၵဵင်ၼႆႉၶႃႈဢေႃႈ။ ၶဝ်ႈဢူပ်းမၢၵ်ႇၵဵင် လၢင်ႉမႃးၼႆႉၵေႃႈ မၼ်းၵိၼ်လႆႈၶႃႈၼေႃႈ။ ၶဝ်ႈဢူပ်းမၢၵ်ႇၵဵင် မၼ်းၵေႃႈ ပေႃးဝႃႈၵႂႃႇၵိၼ်တီႈ ၼႂ်းသၼ်ႇၶႃႈ တီႈၼႂ်းဢၼ်တီႈပိူၼ်ႈၶၢႆပဵၼ်လၢၼ်ႉပဵၼ်လၢၼ်ႉၶဝ်ဢႃႈ ၼႂ်းမၼ်းၼႆႉၵေႃႈ ၵၢၵ်ႇၵၼ်မၼ်းၼႆႉ တေမီးမွၵ်ႈ 300 ပၢႆၶႃႈဢေႃႈ။ တႄႇမိူဝ်ႈလဵဝ်ၼႆႉ မႃးသိုဝ်ႉတီႈတႂ်ႈၼႆႉၵေႃႈ ၵၢၵ်ႇၵၼ်မီးယူႇ 110 ဝၢတ်ႇၼႆႉၶႃႈ။ မၼ်းၵေႃႈဝၢၼ်မိူၼ်ၵၼ်ၶႃႈၼႃႇ။ ပေႃးဝႃႈၶဝ်ၸႂ်ၵိၼ်သၢၵ်ႇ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 ၵေႃႈ မႃးသိုဝ်ႉၵိၼ်တီႈၼႆႈၶႃႈၼေႃႈ။ ၶႃႈ ၵမ်းၼႆႉ လႆႈၵိၼ်ဢိမ်ႇယဝ်ႉၶႃႈ။ ၵိၼ်ဢိမ်ႇယဝ်ႉၵေႃႈ ၶႂ်ႈၼွၼ်းယဝ်ႉၶႃႈ။ ဢူၺ်း ဢိမ်ႇယဝ်ႉၵေႃႈ ၶႂ်ႈၼွၼ်း။ တႄႉၵေႃႈဝႃႈ ၼွၼ်းလႆႈၶႃႈၼေႃႈ။ ၶတ်းၸႂ် ယဝ်ႉၵေႃႈ လူဝ်ႇပၢၼ်ႇ ယဝ်ႉၵေႃႈ ၵိုတ်းၼိုင်ႈၶႃႈၼေႃႈ။ ၶႃႈ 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 ၵႂႃႇၵေႃႈမီးၼႃႇၶႃႈ။ လဵဝ်ၵေႃႈ ႁဝ်းလူဝ်ႇၵႂႃႇသိုဝ်ႉဝႂ် တလၢတ်ႇ တေၶိုၼ်ႈလူတ်ႉၾႆးၼႆၶႃႈၼေႃႈ။ ၶႃႈ ပဵၼ်တူဝ် ပဵၼ်တူဝ်ႁဵတ်းၼႆၶႃႈၼေႃႈ။ တလၢတ်ႇတေသိုဝ်ႉၼႆ လႄႈၵေႃႈဝႃႈ မၼ်းတေလႆႈၸႂ်ႉၵိုၼ်းလဵၼ်ႈၵူၺ်းၼႆၶႃႈၼေႃႈ။ ႁဝ်းလူဝ်ႇဢဝ်ငိုၼ်းၼႆၵေႃႈ မႃးၶွင်ႈထႅဝ် ၵေႃႈသိုဝ်ႉ ယၢင်ႇတီႈၼႆႈၵေႃႈလႆႈ ၵေႃႈသိုဝ်ႉတီႈၼႆႈၵေႃႈ ပဵၼ်ၵေႃႈလႆႈၶႃႈ။ ပိူၼ်ႈလႆႈသိုဝ်ႉမႃးယဝ်ႉ လႆႈဝႂ်မႃးယဝ်ႉၼႆၶႃႈၼေႃႈ။ တီႈသယၢမ်းလႄႈ ၵေႃႈတေၵႂႃႇတီႈၽယႃးထႆးၼႆႉ တူၵ်းယူႇ 23 ဝၢတ်ႇၼႆၶႃႈၼေႃႈ။ ၵေႃႈၶႃႈ ႁဝ်းတေလႆႈဢဝ်ဝႂ် ႁဝ်းတေလႆႈဢဝ်ဝႂ်ၼႆႉ ၵေႃႈဢဝ်ဝႂ် ႁဝ်းၶဝ်ႈမႃးၼႆႉၵေႃႈ ဝႂ်ဢၼ်ၼႆႉၵေႃႈ ႁဝ်းလူဝ်ႇလႆႈဝႆႉဝႆႉလီလီၼႆၶႃႈၼေႃႈ။ ပေႃးဢွၵ်ႇၼႆၵေႃႈ ႁဝ်းလူဝ်ႇလႆႈဢဝ်ဝႂ်ဢၼ်ၼႆႉ ဢွၵ်ႇၵႂႃႇၶိုၼ်းၼႆၶႃႈၼေႃႈ။ ပေႃးဝႃႈဢွၵ်ႇၵႂႃႇၼႆၵေႃႈ ပိူၼ်ႈတေၶိုၼ်ႈၵႂႃႇၼၼ်ႉၶႃႈၼေႃႈ ဝႂ်ၼႆႉ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ ႁဝ်းမႃးပႂ်ႉၶိုၼ်ႈလူတ်ႉၾႆးၼႆၶႃႈၼေႃႈ။ ပႂ်ႉၶိုၼ်ႈလူတ်ႉၾႆးၼႆၵေႃႈ ပိူၼ်ႈတေမီးဝႆႉတၢင်းၸီႉမၼ်းၶႃႈၼေႃႈ။ ပေႃးဝႃႈႁဝ်းတေၶဝ်ႈၼႆၵေႃႈ ႁဝ်းလႆႈၸုၵ်းဝႆႉတီႈၽၢႆႇၶဝ်ႈမၼ်း တၢင်းၸီႉမၼ်းၼႆၶႃႈၼေႃႈ။ ပေႃးဝႃႈပိူၼ်ႈတေဢွၵ်ႇၼႆၵေႃႈ ပိူၼ်ႈတေဢွၵ်ႇမႃးတီႈတၢင်းဢွၵ်ႇမၼ်းၼႆၶႃႈၼေႃႈ။ ပေႃးဝႃႈဢွၵ်ႇၶဝ်ႈ တေဢမ်ႇလႆႈၽႃႇၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ လူတ်ႉၾႆးၶိုၼ်ႈမႃးယဝ်ႉၶႃႈ။ ၵမ်းၼႆႉၵေႃႈ လႆႈၶိုၼ်ႈယဝ်ႉၶႃႈ။ ၵမ်းၼႆႉ ၵမ်းလဵဝ်။ ဢေႃႈၶႃႈ မိူဝ်ႈလဵဝ် ပၢၵ်ႇၵူၺ်းၶႃႈၼေႃႈ။ သွင်ၵေႃႉ သိုဝ်ႉသွင်ၵေႃႉလႄႈ။ ဢဝ်သွင်ၵေႃႉၶႃႈ။ 90 ဝၢတ်ႇ။ ၶဝ်ႈတူမ်ႈ 90 ဝၢတ်ႇ။ ၵေႃႈလႆႈမႃးသွင်ဢၼ်ယဝ်ႉၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၼႆႉၵေႃႈ ငိုၼ်းထွၼ်ၶႃႈၼေႃႈ ထွၼ်မႃး 10 ဝၢတ်ႇ ယဝ်ႉၵေႃႈ လႆႈဝႂ်မႃးသွင်ဢၼ်ၶႃႈၼေႃႈ။ ၶႃႈ မိူဝ်ႈလဵဝ်ၵေႃႈ ယူႇၼႂ်းလူတ်ႉၾႆးယဝ်ႉၼႆၶႃႈၼေႃႈ။ တွၼ်ႈတႃႇတေၵႂႃႇ ဢႄးပွတ်ႉလိင်းၼႆၶႃႈၼေႃႈ။ ပွၵ်ႈၼႆႉတႄႉ တေၵႆဢိတ်းၼႆၶႃႈၼေႃႈ။ လူဝ်ႇလႆႈၼင်ႈတင်းဝၼ်းယဝ်ႉၼႆၶႃႈၼေႃႈ။ ၶႃႈ ငဝ်ႈၼွၼ်းၸွမ်းတၢင်းၵႂႃႇယဝ်ႉၼႆၶႃႈၼေႃႈ။ ၶႃႈ ၵႂႃႇသုဝၼ်ႇၼၽုမ်းၶႃႈ။ ၶိူင်ႈမိၼ် ၵွင်းၶိူင်ႈမိၼ် တီႈသုဝၼ်ႇၼၽုမ်း။ ၶႃႈ မိူဝ်ႈလဵဝ်ၵေႃႈ ထိုင်တီႈၵွင်းၶိူင်ႈမိၼ်ယဝ်ႉၼႆၶႃႈၼေႃႈ။ ၶႃႈ တေၵႂႃႇၶျႅၵ်ႉဢိၼ်းၵွၼ်ႇၼႆၶႃႈၼေႃႈ။ ၶႃႈ ၵႂႃႇတူၺ်းတီႈၼႆႈၶႃႈၼေႃႈ ဝႃႈ မႃးၵႂႃႇၼေႃႈ ယဝ်ႉၵေႃႈ ၶျႅၵ်ႉဢိၼ်းမႃးပဵၼ်မၢႆသင်တီႈလႂ် ႁိုဝ် ၵႂႃႇၶျႅၵ်ႉဢိၼ်းတီႈလႂ်ၼႆၶႃႈၼေႃႈ။ ဢေႃႈၶႃႈ ပၢင်ပွႆးမီးပၢင်ပိုတ်ႇ ၵေႃႈလူဝ်ႇမီးပိၼ်ႇၶႃႈၼေႃႈ။ မိူဝ်ႈလဵဝ်ၵေႃႈ မႃးထိုင်သုတ်းသဵၼ်ႈတၢင်း ၶမ်ႈမိူဝ်ႈၼႆႉယဝ်ႉ။ ဝႆႉႁူပ်ႉထူပ်းၵၼ်မႂ်ႇၶႃႈၼေႃႈ ပီႈၼွင်ႉၶဝ်။ ဢဝ် သျႄး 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 ၵူတ်းလၢႆႉ ၵူတ်းသျႄး ၵူတ်းလၢႆႉ ၵူတ်းသျႄး ပီႈၼွင်ႉၶဝ်ၵူႈၵေႃႉ။ ယႃႇ။